ၼၼ်ႉ မီးၸၢႆးၼုမ်ႇၵေႃႉၼိုင်ႈ ထၢမ်မေႃမိုဝ်းလူင် လုင်းၶႃႈ လွၵ်းလၢႆးႁဵတ်းႁႂ်ႈၶိုၼ်ႈယႂ်ႇမႂ်ႇသုင်ၼႆႉ တေလႆႈႁဵတ်းၸိူင်ႉႁိုဝ်ၶႃႈ။ မေႃမိုဝ်းလူင်ၵေႃႉၼၼ်ႉလၢတ်ႈဝႃႈ ၶေႃႈတႅပ်းတတ်းႁဝ်းၼၼ်ႉ တေလႆႈမၢၼ်ႇမႅၼ်ႈၼၼ်ႉၼႃ။ ၸၢႆးၼုမ်ႇၸင်ႇထၢမ်ထႅင်ႈဝႃႈ တႃႇတေတႅပ်းတတ်းလႆႈလွင်ႈမၢၼ်ႇမႅၼ်ႈၼၼ်ႉလူး သမ်ႉတေလႆႈၵႂႃႇလႆႈမႃးတီႈလႂ်ၶႃႈ။ မေႃမိုဝ်းလူင်ၼၼ်ႉ ၶိုၼ်းတွပ်ႇပၼ်ဝႃႈ တႃႇတေတႅပ်းတတ်းလႆႈႁႂ်ႈမၼ်းထုၵ်ႇမႅၼ်ႈၼၼ်ႉတႄႉ သမ်ႉတေလႆႈမီးၵၢၼ်တူဝ်ထူပ်းၼၼ်ႉၼႃ။ ၸၢႆးၼုမ်ႇၼၼ်ႉၸင်ႇၶိုၼ်းသိုပ်ႇထၢမ်ထႅင်ႈ ပေႃးၼၼ် ၵၢၼ်တူဝ်ထူပ်းၼၼ်ႉ သမ်ႉတေလႆႈၵႂႃႇႁႃတီႈလႂ်ၶႃႈ။ မေႃမိုဝ်းလူင်ၼၼ်ႉၸင်ႇၶိုၼ်းတွပ်ႇလၢတ်ႈဝႃႈ လႆႈမႃးတီႈလွင်ႈၽိတ်းပိူင်ႈၼၼ်ႉယိုင်။ ယွၼ်ႉၼၼ် ႁဝ်းႁႃးယႃႇပေၵူဝ်လွင်ႈၽိတ်းပိူင်ႈ ဢၼ်ထုၵ်ႇလီၵူဝ်ၼၼ်ႉတႄႉ ၽိတ်းယဝ်ႉလႄႈ ဢမ်ႇမူၼ်ႉမႄးၶိုၼ်းၼၼ်ႉၵူၺ်း။ တႃႇတေလႆႈမႃးလွင်ႈမၢၼ်ႇမႅၼ်ႈမၼ်းၼိုင်ႈဢၼ်ၼႆႉ လႆႈၽိတ်းပိူင်ႈမႃးတင်းၼမ်တင်းလၢႆၵွၼ်ႇဢေႃႈ။ သင်ဝႃႈပႆႇလႆႈပၼ်ႁႅင်းၶႃႈ ပေႃးၼႆၸိုင် ယွၼ်းၸွႆႈတဵၵ်းတိတ်းတၢမ်းဝႆႉပၼ်ပႃးၽွင်ႈၶႃႈ။ တိုၼ်းသုတ်း ၶွပ်ႈၸႂ်ပီႈၼွင်ႉၽူႈၶဝ်ႈမႃးပၼ်ႁႅင်းၶႃႈႁဝ်းတင်းသဵင်ႈၵူႈၵေႃႉယူႇၶႃႈ။